ၸဵပ်း။ ၸွင်ႇႁၢၼ်ႉႁိုဝ်လႃႇ သီႇထၢၵ်ႈ။ ဝႃႈၵဝ်ယိုဝ်းလႆႈႁၼ် ဢၼ်တိုၵ်ႉမဵၼ်ယူႇ။ ဢဝ်မႃးၼႆႉ ၵဝ်တေၵႂႃႇၼႄၸဝ်ႈဢၢဝ်ႈ ဢမိတေႃးတၼ။ ဢိုတ်း။ မၼ်းဢမ်ႇလႆႈယိုဝ်းၼႃႇ။ ၵဝ်ၵေႃႈယိုဝ်းလႆႈဢိူဝ်ႈၼၼ်ႉ။ ႁဝ်းၵေႃႈၸွႆႈမၼ်းဝႆႉ၊ မၼ်းပဵၼ်တႃႁဝ်းယဝ်ႉ။ မႂ်းတိုၵ်ႉထၢဝ်လဵၵ်ႉပျႅၼ်ႇမႃးယူႇဢိူဝ်ႈၼႆႉ သီႇထၢၵ်ႈ။ ၶႃႈတိုၵ်ႉႁဵတ်းၸွမ်းပုၼ်ႈၽွၼ်းၶႃႈယူႇ ၸဝ်ႈပီႈ။ လွင်ႈလိုပ်ႈတူဝ်ထိူၼ်ႇၼႆႉ ပဵၼ်ၵၢၼ်ၶုၼ်ႁေႃၶမ်းဢိူဝ်ႈ။ ၵၢၼ်ၵႅတ်ႇၶႄၵေႃႈ ပဵၼ်ပုၼ်ႈၽွၼ်းၶုၼ်ႁေႃၶမ်း။ ပေႃးမႂ်းဢမ်ႇပၼ်ႁၢတ်ႇၵဝ်ၶိုၼ်းတႄႉ မႂ်းတေလႆႈၺႃးၶၼ်မၼ်းဢိူဝ်ႈ။ မၼ်းဢမ်ႇပၼ်ၶိုၼ်းလေႃႇ၊ သူဢမ်ႇတေႁဵတ်းသင်လႃႇ။ ၵဝ်တေၵႂႃႇၶိုၼ်းလုမ်းတေႃႈလဵဝ်ၼႆႉ။ ၵဝ်တေၵႂႃႇတၢင်ႇၶုၼ်ႁေႃၶမ်းမႂ်းၼႆႉ။ လႆႈဢိူဝ်ႈ၊ ၵႂႃႇလႃႈ။ ပေႃးၼၼ် ၶႃႈတေပႂ်ႉႁပ်ႉဢဝ်ၶေႃႈပူင်ၶုၼ်ႁေႃၶမ်းတီႈၼႆႈ။ တေႃးထေႃးတၼ၊ ၽႂ်မႃးတွႆႇႁိင်ႇလုမ်းတြႃး မိူဝ်ႈလဵဝ်ၼႆႉ။ ၶႃႈၸဝ်ႈႁဝ်း၊ ၶႃႈၶႂ်ႈလႆႈလွင်ႈတႅတ်ႈတတ်းတြႃးဢေႃႈ။ တေႇဝတတ်ႉ၊ ပဵၼ်သင်လႃႇ တေႇဝတတ်ႉ၊ ပဵၼ်သင်လႄႈ ပေႉလႅပ်ႈၸႂ်လမ်လူင်ဝႆႉလႃႇ။ ၶႃႈမီးၶေႃႈထၢမ်ၶႃႈဢေႃႈ ၸဝ်ႈႁဝ်း။ ၶႃႈဢဝ်ၵၢင်ႇယိုဝ်းႁၢၼ်လႆႈ၊ ၶႃႈလိုပ်ႈႁၢၼ်လႆႈ။ ႁၢၼ်ၼၼ်ႉ ထုၵ်ႇလီပဵၼ်တွၼ်ႈတႃႇၽႂ်ၶႃႈ ၸဝ်ႈႁဝ်း။ လွင်ႈၼႆႉ မၼ်းၸႅင်ႈလႅင်းလီယူႇယဝ်ႉ။ ႁၢၼ်ၵေႃႈ ပဵၼ်တႃႇၵူၼ်းၵေႃႉဢၼ်ယိုဝ်းလႆႈၼၼ်ႉၵူၺ်းဢေႃႈ။ ၸဝ်ႈၶႃႈ၊ ၶႃႈယိုဝ်းႁၢၼ်လႆႈ။ ၵူၺ်းၵႃႈ ၸဝ်ႈၸၢႆးသီႇထၢတ်ႈ သမ်ႉမႃးႁိမ်ဢဝ်ႁၢၼ်ၶႃႈၵႂႃႇ။ ၶႃႈၶႂ်ႈလႆႈႁၢၼ်ၶႃႈၶိုၼ်းဢေႃႈၼႆ။ ၼႆႉဢမ်ႇၸႂ်ႈၶၢဝ်းယၢမ်းတေတႅပ်းတတ်းတြႃးၼႃႇ တေႇဝတတ်ႈ။ ပေႃးၼၼ် မိူဝ်ႈလႂ်သမ်ႉတေတႅပ်းတတ်းလႃႇ။ သုတ်းတီႈလုမ်းတြႃးယူဝ်းယူဝ်းၵေႃႈမီးယူႇ။ ၸိုင်မႂ်းသမ်ႉၵႂႃႇၼၼ်ႉလႃႇ။ တေၵႂႃႇၸႂ်လမ်လုၵ်ႈဢွၼ်ႇႁဵတ်းသင်။ ႁဝ်းထုၵ်ႇလီလႆႈၶဝ်ႈၸႂ် လွင်ႈဝႃႈယၢပ်ႇ လႄႈ လွင်ႈၶႂ်ႈႁူႉၶႂ်ႈႁၼ်လုၵ်ႈဢွၼ်ႇၼၼ်ႉဢေႃႈ။ ၸွင်ႇၸႂ်ႈႁိုဝ် ၸဝ်ႈသုထေႃးထၼ။ ၶႃႈလၢတ်ႈၼႆႉ ၸွင်ႇၸႂ်ႈၼႄႇ။ ၽူႈၵတ်ႉၶႅၼ်ႇလူင်ၸိူင်ႉၸဝ်ႈႁဝ်းၼႆႉ တေႁဵတ်းႁိုဝ်လၢတ်ႈၽိတ်းလႆႈၶႃႈလႃႇ။ ပေႃးတေႇဝတတ်ႈမႃးတွႆႇႁိင်ႇၼႃႈလုမ်းတြႃးယဝ်ႉၵေႃႈ မၼ်းထုၵ်ႇလီလႆႈႁပ်ႉလွင်ႈတႅပ်းတတ်းတြႃးယူႇ။ ၸဝ်ႈႁဝ်းၶႃႈ၊ ၸဝ်ႈၼၢင်းႁဝ်း ၵိုင်ႉၵၢင်ႉၸပ်းတၢင်းပဵၼ်ၶႃႈဢေႃႈ။ ၸဝ်ႈမႄႈ၊ မႄႈႁဝ်းပဵၼ်သင်လႃႇ။ မိုၼ်းတႃလႄႈ။ မႄႈႁဝ်းပဵၼ်သင်လႃႇၼႆႉ။ မၼ်းၼၢင်းမဝ်းသေ လူမ်ႉလူင်းၵႂႃႇ မိူဝ်ႈမၼ်းတိုၵ်ႉသုတ်ႇမုၼ်းၵၢင်ၼႂ်ၼၼ်ႉဢေႃႈ။ ၸဝ်ႈမႄႈ၊ ၸဝ်ႈမႄႈႁဝ်းၵိၼ်လဝ်ႈမဝ်းႁေလႄႈ လူမ်ႉၸိူင်ႉၼင်ႇလုင်းၵေႃႉၼၼ်ႉၶႃႈယဝ်ႉ။ ၸွင်ႇၸႂ်ႈၶႃႈႁိုဝ်။ မီးလွင်ႈသင်လႃႇ။ ၸႂ်ႈယဝ်ႉၶႃႈ။ မီးၶၢဝ်ႇလီယဝ်ႉၶႃႈ ၸဝ်ႈပီႈ။ ပႃးၸိူင်ႉၼင်ႇၶႃႈၼႆႉ မီးတိုဝ်ႉတၢင်းတေလႆႈမႃးၶဝ်ႈပွႆးတၢင်ႇၸိုဝ်ႈထႅင်ႈယဝ်ႉၶႃႈ။ ၸဝ်ႈၼၢင်းမႁေႇသီႇ ၸပ်းသၼ်ထေႇယဝ်ႉၶႃႈ။